မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈမိူင်းႁူမ်ႈတုမ်ၶႃႈၼေႃႈ။ ယူႇတီႈၸွမ်ၸိုင်ႈမိူင်းႁူမ်ႈတုမ်ၵေႃႉမိူဝ်ႈလဵဝ်ၼႆႉ ပိုၼ်ၽၢဝ်ႇ ယွၼ်းၶၢဝ်းတၢင်း 2-3 ပီ တေသၢင်ႈမိူင်းႁူမ်ႈတုမ်ၼႆႉ ႁႂ်ႈႁုင်ႈႁိူင်းၶိုၼ်ႈယႂ်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဢူးမိၼ်းဢွင်ႇလၢႆႇ ၸွမ်ၸိုင်ႈမိူင်းႁူမ်ႈတုမ် လႆႈမွၵ်ႇလၢတ်ႈ ပၢၵ်ႈပႅတ်ႈ ႁႃႈၶေႃႈၶွင်ဢႃႇသီႇယၼ်ႇၼႆၶႃႈ တီႈဢၼ်ၶႂ်ႈၵႄႈလိတ်ႈပၼ်ႁႃပတိၶၢတ်ႈ ဢၼ်ၵိူတ်ႇၶိုၼ်ႈတီႈၼႂ်းမိူင်းႁူမ်ႈတုမ်ႁေၵေႃႈ ပိူဝ်ႈတႃႇႁႂ်ႈမီးမႃးလွင်ႈငမ်းယဵၼ်ၼႆၶႃႈ။ သေၵေႃႈ လၢတ်ႈဝႃႈ ဢႃႇသီႇယၼ်ႇတင်း 11 မိူင်းၼႆႉ မီးလွင်ႈႁဵတ်းတၢင်းသၢင်ႈတေႃႇမိူင်းႁူမ်ႈတုမ် ၼင်ႇဢမ်ႇပဵၼ်ထမ်း။ ပေႃးယဝ်ႉၵေႃႈ လၢတ်ႈပႃးထႅင်ႈဝႃႈ လူင်ပွင်ၸိုင်ႈမိူင်းႁူမ်ႈတုမ်ၼၼ်ႉ မီးလွင်ႈတၢင်းယိူၼ်ႉၵၼ်မႃးယူႇတႃႇသေႇ ပေႃးယဝ်ႉၵေႃႈ တေမီးလွင်ႈတွပ်ႇၸႃးတေႃႇလွင်ႈႁဵတ်းတၢင်းသၢင်ႈၼႆႉၼႆဢေႃႈ။ ၵူၺ်းၵႃႈဝႃႈ ဢမ်ႇလႆႈလၢတ်ႈပႃးၶႃႈၼႃႇဝႃႈ မိူင်းလႂ်ၼႆၼၼ်ႉၼႃႇၼေႃႈ။ တၢင်းၾၢႆႇလူင်ပွင်ၸိုင်ႈၼႆႉၵေႃႈ တေသိုပ်ႇၵႂႃႇတၢင်းၼႃႈ တိုၵ်ႉမီးလွင်ႈဝၢင်းၽႅၼ်ၶႃႈၼေႃႈ။ တေသိုပ်ႇၵႂႃႇတၢင်းၼႃႈ ဢမ်ႇဝႃႈတေပဵၼ်ၾၢႆႇတပ်ႉသိုၵ်းၵေႃႈလႄႈသင် ၾၢႆႇပလိၵ်ႈၵေႃႈလႄႈသင် လႆႈၸိူဝ်းၼႆႉၶႃႈ။ ပေႃးယဝ်ႉၵေႃႈ ယင်းတိုၵ်ႉမီးလွင်ႈၸႂ်ႉတိုဝ်းပိူင်ၵဵပ်းသိုၵ်း သိုပ်ႇၵႂႃႇထႅင်ႈ။ ၼွၵ်ႈလိူဝ်သေၼႆႉ လူင်ပွင်ၸိုင်ႈၼႆႉၵေႃႈ လႆႈၽိတ်ႈမွၵ်ႇ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၶဝ်ႈႁူမ်ႈဢုပ်ႇဢူဝ်းၼေႃႈ။ တေႃႇထိုင်မိူဝ်ႈလဵဝ်ၼႆႉၵေႃႈ လႆႈဢုပ်ႇဢူဝ်းတင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းယဝ်ႉ မွၵ်ႈ 13 ၸုမ်း။ ၼွၵ်ႈလိူဝ်သေၼႆႉယဝ်ႉၼႆ တၢင်းၾၢႆႇလူင်ပွင်ၸိုင်ႈၼႆႉၵေႃႈ တေသိုပ်ႇၵူတ်ႇထတ်းၵႂၢတ်ႇလၢင်ႉ လွင်ႈႁဵတ်းတၢင်းသၢင်ႈဢၼ်ဢမ်ႇၸွမ်းပိူင် ပေႃးယဝ်ႉၵေႃႈ တေပူၵ်းပွင်ၶူင်းသၢင်ႈပိုၼ်ႉထၢၼ် ႁူမ်ႈပႃးထိုင် တေၶဵင်ႈၶႅင်ၵူတ်ႇထတ်းၵႂၢတ်ႇလၢင်ႉ လွင်ႈလၢင်ႉငိုၼ်း လွင်ႈလၵ်ႉလွမ်ၵႃႉၵွင်ႈၵၢင်ႇၶွင်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ႁူမ်ႈပႃးထိုင်လွင်ႈၵႃႉယႃႈမဝ်းၵမ်လႄႈ သုၼ်သၵႅမ်ႇမႃႇ ၸႃးၽႅၼ်ႉ လႄႈၸိူဝ်းၼႆႉ။ ၼွၵ်ႈလိူဝ်သေၼႆႉ တၢင်းၾၢႆႇလူင်ပွင်ၸိုင်ႈၼႆႉၵေႃႈ တင်ႈပဝ်ႉမၢႆ တေသူင်ႇဢွၵ်ႇၵုၼ်ႇၵႃႉတၢင်းၶၢႆ သူႇၸူးလွၵ်းၵၢတ်ႇလူၵ်ႈၼႆႉ ႁႂ်ႈဝႆးတီႈသုတ်း။ ပေႃးယဝ်ႉၵေႃႈ ႁႂ်ႈမၼ်းမီး ပိူၼ်ႈႁွင်ႉဝႃႈၸိူင်ႉႁိုဝ် ဢလၢင်းမၼ်းဢေႇလူင်းမႃး ႁဵတ်းၼႆၼၼ်ႉၼႃႇ။ ဢၼ်ၼႆႉၵေႃႈ ၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ တႃႇၵူၼ်းဝၢၼ်ႈၵူၼ်းမိူင်း ၸိူဝ်းဢၼ်ႁဵတ်းၵၢၼ်ၽုၵ်ႇသွမ်ႈၶႃႈၼေႃႈ ႁဵတ်းၵၢၼ်တူင်ႉၼိုင်ၵႃႉၶၢႆဝႃႈၸိူဝ်းၼႆႉ ၼင်ႇႁိုဝ်သမ်ႉပေႃးတေၸၢင်ႈၶၢႆဢွၵ်ႇၼွၵ်ႈမိူင်း ႁႂ်ႈလႆႈဝႆးတီႈသုတ်း လႄႈ ႁႂ်ႈလႆႈၼမ်တီႈသုတ်းၼၼ်ႉ မီးလွင်ႈၶပ်းၶိုင် ပေႃးယဝ်ႉၵေႃႈ ႁႂ်ႈၸၢင်ႈလူတ်းယွမ်းလႆႈဢလၢင်းမၼ်း ႁဵတ်းၼႆၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်း မိူဝ်ႈၵူႈပွၵ်ႈၼႆႉ ပေႃးဝႃႈသူင်ႇၶူဝ်းၵႂႃႇၶၢႆၼွၵ်ႈမိူင်းၼႆ လႆႈသႂ်ႇဢလၢင်းမၼ်း 1000 ၼႆ သိုပ်ႇၼႆႉၵႂႃႇတႄႉၵေႃႈ တေလႆႈသႂ်ႇဢလၢင်းမၼ်း 800 900 ႁႃႉ ႁဵတ်းၼႆ ႁဝ်းယုၵ်ႉတူဝ်ယၢင်ႇပိူင်တႅၵ်ႈမၼ်းၶႃႈၵွၼ်ႇၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈသမ်ႉၼႆ ယူႇတီႈၸွမ်ၸိုင်ႈ လၢတ်ႈဝႃႈ လူင်ပွင်ၸိုင်ႈၶႃႈ မီးလွင်ႈၵမ်ႉထႅမ်ပၼ်ႁႅင်း ၶူင်းၵၢၼ်ႁဵတ်းဢွၵ်ႇၾႆးၾႃႉ 10 ၶူင်းၵၢၼ် ႁူမ်ႈပႃးထိုင် ၽၢႆမိတ်ႉသူင်ႇ။ ဢၼ်ၼႆႉၵေႃႈ ပဵၼ်ၶူင်းၵၢၼ်တီႈဢၼ်မီးလွင်ႈထဵင်ၵၼ်မႃး ၶၢဝ်းတၢင်းႁိုင်ၼႆၶႃႈ။ ၾၢႆႇၼိုင်ႈၵေႃႈ မိူဝ်ႈလဵဝ်ၼႆႉၵေႃႈ မီးလွင်ႈတီႈတေၶပ်းၶိုင်ပၼ်ႁႅင်း ပိူဝ်ႈတႃႇမီးမႃး ၽႅၼ်ၵၢၼ်ၵေႃႇသၢင်ႈႁူင်းၾႆးၾႃႉၼိဝ်းၶလီးယႃး ၼႂ်းမိူင်းထႅင်ႈ ၸိူင်ႉၼႆၶႃႈဢေႃႈ။ လိူဝ်သေၼၼ်ႉၶႃႈ ပိူင်ပေႃႇလသီႇ တၢင်ႇၸိူဝ်ႉတၢင်ႇပိူင်ၼႆႉၵေႃႈ လႆႈလၢတ်ႈဝႃႈ လူင်ပွင်ၸိုင်ႈၼႆႉၶႃႈ လႆႈတိူဝ်းၽိူမ်ႉငိုၼ်းတိုၼ်း ၾၢႆႇတၢင်းၵၢၼ်ပၢႆးပိင်ႇၺႃႇၼႆႉ 10% ၶွင်ငိုၼ်းတိုၼ်းၽႅၼ်ႇလိၼ် ၼႂ်းပီၼႃႈၼႆႉ မၼ်းတေမီးပရူဝ်ႇၵျႅၵ်ႉ ပီလႂ်ပီၼၼ်ႉၶႃႈ။ ပေႃးယဝ်ႉၵေႃႈ တေၽိူမ်ႉၶိုၼ်ႈမႃးပဵၼ် 15% ၼႂ်းပီငိုၼ်းတိုၼ်း 2028 တေႃႇထိုင် 2029။ ယဝ်ႉၵေႃႈ လၢတ်ႈပႃးဝႃႈ ၵူၼ်းဝၢၼ်ႈၵူၼ်းမိူင်း ၸဵမ်ၵူၼ်းၼုမ်ႇၵူၼ်းသၢဝ် ဢႃႇယုဝူင်ႈၵၢင် 18 တေႃႇထိုင် 34 ပီၼၼ်ႉ မီးတင်းၼမ်တင်းလၢႆၶႃႈ။ ၸိူဝ်းၶဝ်ၼႆႉၵေႃႈ လႆႈဢွၼ်ၵၼ်ဢွၵ်ႇမိူင်းၼေႃႈ။ ဢၼ်ၼႆႉၵေႃႈ မၼ်းၸၢင်ႈမီးၽွၼ်းတုမ်ႉယွၼ်ႈတေႃႇ လွင်ႈပူၵ်းပွင်ပၢႆးမၢၵ်ႈမီးလႄႈ ဝၢၼ်ႈမိူင်းမိူဝ်းၼႃႈ ႁဵတ်းၼႆဢေႃႈ။ တၢင်းၾၢႆႇသိုဝ်ႇၶၢဝ်ႇ ရွႆႇတိူဝ်ႇတႄႉၵေႃႈ ပိုၼ်ၽၢဝ်ႇဢွၼ်ၼၼ်ႉၼႆႉဝႃႈ ဢိင်ၼိူဝ်ပၵ်းပိူင်ၵဵပ်းသိုၵ်း ၶွင်လူင်ပွင်ၸိုင်ႈၼႆႉဝႃႈ တီႈဢၼ်ႁဵတ်းႁႂ်ႈၵူၼ်းၼုမ်ႇသႅၼ်းႁုၼ်ႈမႂ်ႇၼႆႉ တႅပ်းတတ်းသဵၼ်ႈၸႂ်ႁေၵေႃႈ ပၢႆႈဢွၵ်ႇၼွၵ်ႈမိူင်း ႁဵတ်းၸိူင်ႉၼႆၶႃႈဢေႃႈ။ ၸိူင်ႉႁိုဝ်ၵေႃႈယဝ်ႉၼႆ တီႈၼႂ်းမိူင်းႁူမ်ႈတုမ်ၼႆႉၵေႃႈ ႁူပ်ႉထူပ်းၺႃးလွင်ႈၶဵင်ႇတႃႉ ၸဵမ်မိူဝ်ႈလိူၼ်ထူၼ်ႈ 2 ပီ 2021 ဝၢႆးလင်သေ ၶွင်ႇသီႇသိုၵ်းမၢၼ်ႈၼႆႉ ၶဝ်ႈယိုတ်းဢႃႇၼႃႇ ဢမ်ႇၼၢတ်ႈတီႈပႃႇတီႇၼူၵ်ႉယုင်းၶႃႈၼေႃႈ ဢၼ်တေႃႇသၢၼ်းသူႉၸီႇ ပဵၼ်ၽူႈၼမ်းမိူဝ်ႈၽွင်းၼၼ်ႉ ထိုင်တီႈႁဵတ်းႁႂ်ႈမီးၵူၼ်းဢွၵ်ႇမႃးၼႄၵၢင်ၸႂ် မီးမႃးၸုမ်းယိပ်းၵွင်ႈ မီးမႃးပၢင်တိုၵ်းၵၢင်မိူင်း ဝႃႈသင်ဝႃႈၸိူဝ်းၼႆႉၶႃႈ သေၵေႃႈလႆႈႁူႉဝႃႈ မီးၵူၼ်းလူႉသဵင်ႈသၢႆၸႂ်ၼႆႉ မွၵ်ႈ 100,000 ၵေႃႉ ၵူၼ်းဝၢၼ်ႈၵူၼ်းမိူင်းလၢႆလၢၼ်ႉၵေႃႉ လႆႈဢွၼ်ၵၼ် ၽၢတ်ႇယၢၼ်ႁိူၼ်းယေး။ ၽိူဝ်ႇဝႃႈထိုင်မႃးပၢႆပီ 2025 ထိုင်ႁူဝ်ပီ 2026 ၼႆႉၼႆၵေႃႈ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ လႆႈၸတ်းႁဵတ်းပၢင်လိူၵ်ႈတင်ႈ။ ပၢင်လိူၵ်ႈတင်ႈၼႆႉၵေႃႈ ဢၼ်ၺႃးထတ်းသၢင်တင်းၼမ်တင်းလၢႆ ၸိူင်ႉၼႆၼေႃႈ။ ပႃႇတီႇဢၼ်ၵမ်ႉထႅမ်ၾၢႆႇတၢင်းသိုၵ်းတႄႉၵေႃႈ တေလႆႈဝႃႈလႆႈသဵင်ၵၢင်ၸႂ်ၼမ်ၼႆၵေႃႈၼေႃႈ ၼမ်ႁေၵေႃႈ ပိုတ်ႇသဵၼ်ႈတၢင်းပၼ် ဢူးမိၼ်းဢွင်ႇလၢႆႇၼႆႉ လုၵ်ႉတီႈပဵၼ်ၽူႈၼမ်းသိုၵ်းသေၵေႃႈ ၶိုၼ်ႈမႃးပဵၼ်ၸွမ်ၸိုင်ႈ ဝႃႈၼႆၶႃႈဢေႃႈ။ တၢင်းၾၢႆႇမိူင်းႁူမ်ႈတုမ်ၼႆႉၶႃႈၼႃႇ မိူဝ်ႈလဵဝ်ၼႆႉ မီးလွင်ႈႁၢင်ႈႁႅၼ်း တေၸတ်းႁဵတ်းပၢင်လိူၵ်ႈတင်ႈသွမ်ႈ ၼႂ်းပီ 2027 ၼႂ်းပိုၼ်ႉတီႈ 172 ပိုၼ်ႉတီႈ တီႈဢၼ်ဢမ်ႇၸၢင်ႈပၼ်သဵင်ၵၢင်ၸႂ် မိူဝ်ႈၵႃႈၵွၼ်ႇတီႈပူၼ်ႉမႃးၼၼ်ႉ ႁဵတ်းၸိူင်ႉၼႆဢေႃႈ။ ယွၼ်ႉပိူဝ်ႈဝႃႈ ငဝ်းလၢႆးမၼ်းဢမ်ႇၼိမ် ႁဵတ်းၼႆၼၼ်ႉၼႃႇၼေႃႈ။ တၢင်းၾၢႆႇၸွမ်ၸိုင်ႈၼႆႉၵေႃႈ လၢတ်ႈဝႃႈ တေဢဝ်ၶၢဝ်းတၢင်း တေယွၼ်းၶၢဝ်းယၢမ်း 2 ပီ ပိူဝ်ႈတႃႇသၢင်ႈႁႂ်ႈဝၢၼ်ႈမိူင်းၼႆႉ တိူဝ်းလီမႃးၶႃႈ။ ပေႃးယဝ်ႉၵေႃႈ တေၸႂ်ႉၶၢဝ်းယၢမ်းထႅင်ႈ 3 ပီ ၼႂ်းၵၢၼ်ပူၵ်းပွင်ဝၢၼ်ႈမိူင်း ႁႂ်ႈမၼ်းပေႃးလီလိူဝ်ဢွၼ်တၢင်းမႃးလိူဝ်သေၵဝ်ႇ တေၶတ်းၸႂ်ႁဵတ်း ၼင်ႇၵႃႈပွင်ပဵၼ်လႆႈ ဝႃႈႁဵတ်းၸိူင်ႉၼႆဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈ ႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ ထႆးရတ်ႉတၢင်ႇဝႆႉၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈမိူင်းႁူမ်ႈတုမ်ၼႆၶႃႈၼေႃႈ။ တၢင်းၾၢႆႇလူင်ပွင်ၸိုင်ႈၶဝ် ပိူၼ်ႈမီးလွင်ႈဢုပ်ႇဢူဝ်းၸိူင်ႉႁိုဝ် ပိူၼ်ႈမီးလွင်ႈဝၢင်းၽႅၼ်ၸိူင်ႉႁိုဝ်ၼႆၵေႃႈ မၼ်းၵေႃႈပဵၼ်လွင်ႈတီႈႁဝ်းၶႃႈႁူႉၸွမ်းၵေႃႈလီယူႇ ႁဵတ်းၸိူင်ႉၼႆၶႃႈၼႃႇ။ သင်ၼႆ ငဝ်းလၢႆးမၼ်းတေသိုပ်ႇပဵၼ်ၸိူင်ႉႁိုဝ်ၵႂႃႇၼႆတႄႉၵေႃႈ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းၵႂႃႇထႅင်ႈၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉ ၶေႃႈလႂ်တွၼ်ႈလႂ် တီႈဝႃႈမၼ်းဢမ်ႇတႅၵ်ႇလႅင်းၼႆၸိူင်ႉၼႆၶႃႈၼေႃႈ ၵေႃႈၽိူမ်ႉထႅမ်ၶေႃႈမုၼ်းမႃးလႆႈ ဢမ်ႇၵေႃႈတွင်ႈထၢမ်မႃးလႆႈၶႃႈ။ ၶေႃႈမုၼ်းၼႆႉ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ TNN တၢင်ႇဝႆႉၼႆၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ဢေႃႈၶႃႈ ၵေႃႈၸိူင်ႉၼင်ႇဝႃႈၵႂႃႇမိူဝ်ႈၵႆႈၶႃႈၼႃႇ သၢႆငၢႆငဝ်းလၢႆးတေပဵၼ်ႁိုဝ်ၵႂႃႇ ႁဝ်းၶႃႈၵေႃႈပႂ်ႉတူၺ်းၽႅင်ၶႃႈ။ မႂ်ႇသုင်ၶႃႈ။